မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီးလူတ်ႉဝီႇၵူဝ်ႇ ၶိူင်ႈ 3000 ၶႃႈ ပီႈၼွင်ႉၼႃႈ။ ဢၼ်ၼႆႉ ၸဝ်ႈၶွင်မၼ်းမွၵ်ႇဝႃႈ ပေႃးယဝ်ႉ ပေႃးၶပ်းၵႂႃႇယဝ်ႉ သဵင်မၼ်းမေႃးမႃးၵႆ လေႃႉၽၢႆႇၶႂႃၼႆၼႆႉ ၶဝ်ဝႃႈၼႃႈ ပီႈၼွင်ႉၼႃႈ။ ၼႆႉၶႃႈ ပဵၼ်ၶိူင်ႈ 3000 ၶႃႈၼႃႈ။ မေႃးလေႃႉၽၢႆႇၶႂႃၼႆၼႆႉ ၶဝ်ဝႃႈ ယဝ်ႉၵေႃႈ ပေႃးသႂ်ႇၾူဝ်းဝိၼ်းသေယဝ်ႉ ႁၵ်းမၼ်းမေႃးၼႆ ၶဝ်ဝႃႈၼႃႈ ပီႈၼွင်ႉၼႃႈ။ ၽိူဝ်ႇႁဝ်းဢွၵ်ႇမႃးတူၺ်းလႆႈႁုၼ်ႈၼႆႉၶႃႈ ပီႈၼွင်ႉၼႃႈ။ မၢၵ်ႇပေႃးၵွႆၶႃႈၼႃႈ၊ မၢၵ်ႇပေႃးလုၵ်ႈပိုၼ်ၶႃႈ ၵွႆ ယဝ်ႉၵေႃႈ ၽဝ်းၶပ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ပိူၼ်ႈႁွင်ႉႁူဝ်ၵလူၵ်ႇၽဝ်းၶဝ်ဝႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆၶႃႈ တူၺ်းၶႃႈ လုၵ်ႈမၢၵ်ႇပေႃး မၢၵ်ႇပႅင်း ၵွႆမူတ်းၶႃႈ။ ၼႆၶႃႈ ႁူဝ်ၵလူၵ်ႇၵေႃႈ ၵွႆၶႃႈ။ ယွၼ်ႉပိူဝ်ႈဝႃႈ ၶဝ်သႂ်ႇၾူဝ်းၵေႃႈ ၶဝ်ႁၵ်းသုတ်းသုတ်းၼႃႈၶႃႈ ၼႆ ပီႈၼွင်ႉၶႃႈၼႃႈ။ ပေႃးဝႃႈသႂ်ႇၾူဝ်း မၼ်းတေႁၵ်းသုတ်းသုတ်း ဢမ်ႇလႆႈၶႃႈၼေႃႈ။ ႁၵ်းသုတ်းသုတ်း ဢမ်ႇလႆႈၼႆ ပေႃးဝႃႈၶဝ်ႁၵ်းသုတ်းသုတ်း ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈၽဝ်းၸိူဝ်းၼႆႉ ၵွႆၶႃႈၼႃႈ ပီႈၼွင်ႉၶႃႈၼႃႈ။ တူၺ်းၶႃႈလူး ပေႇၸဝ်ႈၶႃႈ။ ဢၼ်ၼႆႉၵေႃႈ ဢၼ်ၼႆႉ မၼ်းယူႇၵႆၽဝ်းတၢင်းၼႃႈၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ၼႆၶႃႈ တူဝ်ၼႆႉၶႃႈၼႃႈ။ ဢေႃႈ တူဝ်ၼႆႉၶႃႈ မၼ်းတေၵွႆတူဝ်ၼႆႉၶႃႈၼႆႉ။ ဢၼ်ၼႆႉၵေႃႈ လႆႈမႃးဢဝ်ဢွၵ်ႇႁေ တေမႃးပိၼ်ႇၶႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ဢွၵ်ႇၵေႃႈ ပိၼ်ႇသႂ်ႇယဝ်ႉၶႃႈ။ ပေႃးဝႃႈမၼ်းပဵၼ်ႁိုဝ် ပေႃးဝႃႈၼႆၸိုင် ပီႈၼွင်ႉၶဝ် ပေႃးဝႃႈသႂ်ႇၾူဝ်းဝိၼ်းၶႃႈၼႃႈ၊ ပေႃးဝႃႈၾူဝ်းဝိၼ်း ပေႃးဝႃႈၼႆၸိုင် မၼ်းတေႁၵ်းသုတ်းသုတ်း ဢမ်ႇလႆႈၶႃႈၼႃႈ။ ပေႃးဝႃႈႁၵ်းသုတ်းသုတ်း ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈတူဝ်ၼႆႉၵွႆၶႃႈၼႃႈ။ ဢေႃႈ ယွၼ်ႉၼၼ်ၼေႃႈၶႃႈ။ ပေႃးႁဝ်းသႂ်ႇၾူဝ်းၼႆ ႁၵ်းသုတ်းဢမ်ႇလႆႈၶႃႈၼႃႈ။ ပေႃးပီႈၼွင်ႉၶဝ်လၢႆၵေႃႉ ဢမ်ႇႁူႉၶႃႈၼႃႈ ပီႈၼွင်ႉၶႃႈၼႃႈ၊ ပေႃးသႂ်ႇၾူဝ်းယဝ်ႉ မၼ်းတေႁၵ်းလႆႈဢိတ်းဢွၼ်ႇၼႆၶႃႈၼႃႈ၊ မၼ်းႁၵ်းသုတ်းလႆႈၶႃႈၼႃႈ။ ပေႃးႁၵ်းသုတ်းသုတ်း ပေႃးၼႆၸိုင် မၼ်းတေၵွႆၶႃႈ။ ၼႆႉၵေႃႈပဵၼ်ပလိၵ်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ တူၺ်းၶႃႈလႄႈ ပလိၵ်ႈဢၼ်ၼႆႉ ပဵၼ်ပလိၵ်ႈဢၼ်လီၶႃႈၼႃႈ ပီႈၼွင်ႉၶႃႈၼႃႈ။ ၼိူဝ်ႉမၼ်းတေၶျေႃး ယဝ်ႉၵေႃႈတေၶႅမ်ႉၶႃႈၼႃႈ၊ မၼ်းတေဢမ်ႇၵိၼ်တလမ်ႇ မၼ်းတေဢမ်ႇၵိၼ်ၸၢၼ်းၼေႃႈၶႃႈၼႃႈ။ ဢဝ် ဢၼ်ၼႆႉပဵၼ်ပလိၵ်ႈၵေႃႈ ပလိၵ်ႈၵေႃႈ ၵႃႈလႆႈပဵၼ်ပႃးၶႃႈ ပီႈၼွင်ႉၶႃႈၼႃႈ။ ဢေႃႈ သင်ဝႃႈပီႈၼွင်ႉၽႂ် မီးၾူဝ်းဝိၼ်းၶႃႈၼႃႈ ပီႈၼွင်ႉၶဝ်ၼႃႈ၊ ဢၢႆႈ ဢမ်ႇၸႂ်ႈဝႃႈဝီႇၵူဝ်ႇ ဝႃႈလီႇဝူဝ်ႇ ဝႃႈၶႃႈၼႃႈ၊ ပေႃးဝႃႈပဵၼ်ၾူဝ်းဝိၼ်း ပေႃးၼႆၸိုင် မၼ်းတေႁၵ်းသုတ်းၼႆၶႃႈၼႃႈ။ ပေႃးႁၵ်းသုတ်းၼႆ မၼ်းတေႁဵတ်းႁႂ်ႈဢၢႆႈမၢၵ်ႇပေႃး ၽဝ်းၵလူၵ်ႇၶဝ်ၼၼ်ႉ ၵွႆၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ဝႃႈလူတ်ႉၽႂ်မီးသဵင် သႂ်ႇၾူဝ်းယဝ်ႉမီးသဵင် ပေႃးၼႆၸိုင်ၵေႃႈ တူၺ်းၶလိပ်ႉဝီႇတီႇဢူဝ်ႇၼႆႉၵၼ်ၶႃႈ ပီႈၼွင်ႉၶႃႈ။